မႂ်ႇသုင်ၶႃႈ မႃးၼႆႉၵေႃႈ ႁဝ်းၶႃႈတေမႃးတူၺ်းလွၵ်းလၢႆး တၢဝ်းလူတ်ႇသွပ်ႉဝႄးၶႃႈၼေႃႈ။ မိူၼ်ၸိူင်ႉၼင်ႇၸိူင်ႉၼႆၼႆႉ ႁဝ်းၶႃႈတေႁႂ်ႈလူတ်ႇမႃးၶႃႈၼေႃႈ။ မိူၼ်ၸိူင်ႉၼင်ႇ သင်ၸိူဝ်ႉဝႃႈ ႁဝ်းၶႃႈမီးဝႆႉၼႂ်းၶွမ်းႁဝ်းၶႃႈၼႃႇ ဢၼ်ႁဝ်းၶႃႈလူဝ်ႇၸိူင်ႉၼၼ်ၼႆႉ ႁဝ်းၶႃႈတေၶဝ်ႈလူတ်ႇတီႈလႂ်လႆႈၽွင်ႈၶႃႈၼေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈပိုတ်ႇ ၵူးၵိူဝ်ႇမႃးၶႃႈၼေႃႈ။ ပိုတ်ႇၵူးၵိူဝ်ႇမႃးႁေ ယဝ်ႉၶႃႈတႅမ်ႈဝႃႈ FossHub ၶႃႈၼေႃႈ။ FossHub FossHub ၶႃႈၼႃႇ ၼႆႉၶႃႈၼေႃႈ fosshub.com ၼႆႉၶႃႈ ဢႅၼ်ႇထိူဝ်ႇ မၼ်းၼိုင်ႈၵမ်းၶႃႈၼေႃႈ။ ဢူဝ်ႇၶေႇ ၼႆႉတေပဵၼ်ဝႅပ်ႉသၢႆႉၶႃႈၼေႃႈ။ ဝႅပ်ႉသၢႆႉဢၼ်မီးဝႆႉၵူႈမဵဝ်းမဵဝ်းၶႃႈၼေႃႈ ၵဵဝ်ႇလူၺ်ႈလွင်ႈသွပ်ႉဝႄးၶိူင်ႈၶွမ်းၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈလႆႈဢၼ်လႂ်ၼႆၵေႃႈ မႃးလိူၵ်ႈဢဝ်ၵေႃႉလဵဝ်ၶႃႈၼေႃႈ။ မၼ်းတေမီးၸိုဝ်ႈမၼ်းမူတ်းမူတ်းဢဝ်ၶႃႈၼႆႉၼႃႇ။ ဢူဝ်ႇၶေႇ ႁဝ်းၶႃႈတေမႃးဢဝ်ဢၼ်ၼိုင်ႈၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈတေဢဝ်ဢၼ်ၼႆႉၶႃႈၼေႃႈ ၶႃႈတေဢဝ် ဢေႃးတီႇဢူဝ်ႇ ဢႄးတီႇတိူဝ်ႇ ၼႆႉၶႃႈၼေႃႈ တဵၵ်းပၼ်ၵမ်းၼိုင်ႈၶႃႈၼေႃႈ။ ဢူဝ်ႇၶေႇ သင်ၸိူဝ်ႉဝႃႈ ႁဝ်းၶႃႈမႃးတၢင်းၼႂ်းၼႆႉၼႆႉ မၼ်းၵေႃႈတေပၼ်ႁဝ်းၶႃႈလိူၵ်ႈလၢႆလၢႆဢၼ်ၶႃႈၼေႃႈ ဝႃႈႁဝ်းၶႃႈၵျိူၵ်ႈဢၼ်လႂ် ယဝ်ႉၵေႃႈ ႁဝ်းၶႃႈၶႂ်ႈလႆႈဢၼ်လႂ်ၶႃႈၼေႃႈ။ ဢူဝ်ႇၶေႇ ၶႃႈတေဢဝ်ဢၼ်မၢႆသွင်ၼႆႉၶႃႈၼေႃႈ ႁဝ်းၶႃႈတဵၵ်းပၼ်ၵမ်းၼိုင်ႈၶႃႈၼေႃႈ။ ဢူဝ်ႇၶေႇ သင်ၸိူဝ်ႉဝႃႈ ႁဝ်းၶႃႈၶဝ်ႈမႃးတၢင်းၼႂ်းၼႆႉယဝ်ႉၼႆ မၼ်းတေႁႂ်ႈႁဝ်းၶႃႈတၢဝ်းလူတ်ႇၶႃႈၼေႃႈ။ တီႈၼႆႈ တဵၵ်းပၼ်ၵမ်းၼိုင်ႈၶႃႈၼေႃႈ။ တဵၵ်းပၼ်ၵမ်းၼိုင်ႈ။ ဢူဝ်ႇၶေႇၶႃႈ ၵမ်းၼႆႉ ႁဝ်းၶႃႈတေမႃးတၢဝ်းလူတ်ႇၼႆႉၶႃႈၼေႃႈ။ တဵၵ်းပၼ်တၢင်းတီႈတၢဝ်းလူတ်ႇၼႆႉၼႆႉ။ ဢူဝ်ႇၶေႇ ၼႆႉလႆႈယဝ်ႉၶႃႈၼေႃႈ။ ႁဝ်းၶႃႈလူဝ်ႇပႂ်ႉႁႂ်ႈမၼ်းယဝ်ႉသေလႄႈ မၼ်းၵေႃႈ ဢူဝ်ႇၶေႇယဝ်ႉၶႃႈၼႃႇ။ ဢူဝ်ႇၶေႇၶႃႈ ထႅင်ႈလၢႆးၼိုင်ႈၼႆႉ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈတၢဝ်းလူတ်ႇဢၼ်ၾရီးမၼ်းၶႃႈၼေႃႈ။ ဢၼ်ၼႆႉတေတဵမ်ၾရီးၶႃႈၼေႃႈ။ မၢင်ဢၼ်မၢင်မဵဝ်းၼႆႉ မၢင်သွပ်ႉဝႄးၼႆႉ တဵမ်ၾရီးၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈလႆႈသွပ်ႉဝႄးၾရီးၾရီးၼၼ်ႉၼႆႉ ႁဝ်းၶႃႈတႅမ်ႈၶဝ်ႈၵႂႃႇဝႃႈ ၼႆႉၼႆၶႃႈၼေႃႈ။ ၼႆႉၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉၼႆႉ တေႁၼ် ဢူဝ်ႇၶေႇ ၼႃႈတႃမၼ်းၵေႃႈ တေဢွၵ်ႇမႃးမိူၼ်ၼႆၶႃႈၼေႃႈ။ ၼႂ်းၸိူဝ်းၼႆႉၼႆႉ ပဵၼ်သွပ်ႉဝႄးဢၼ်ၾရီးမၼ်းမူတ်းမူတ်းၶႃႈၼေႃႈ။ ၸိူဝ်းၼႆႉၶႃႈၼေႃႈ ဝႅပ်ႉပရဝ်ႇသိူဝ်ႇ ႁႃႉ မႅတ်ႉသဵၼ်ႇၵျႃႇ ၸိူဝ်းၼႆႉၶႃႈၼေႃႈ မီႇတီႇယႃႇ ယူႇတီႈႁဝ်းၶႃႈ ၶႂ်ႈလႆႈမူတ်းမူတ်းယဝ်ႉၶႃႈၼႃႇ။ ၶႃႈတေမႃးတူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၼႆႉ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈတၢဝ်းလူတ်ႇၼႆၵေႃႈ ၶျႅၵ်ႉပၼ်ၼိုင်ႈဢၼ်ၼႆၶႃႈၼႃႇ။ ၶျႅၵ်ႉပၼ်ၼိုင်ႈဢၼ်ၶႃႈၼေႃႈ။ ၶျႅၵ်ႉပၼ်ၼႆႉ ယဝ်ႉၵေႃႈ ဝၢႆးသေၼၼ်ႉၵေႃႈ ႁဝ်းၶႃႈမႃးတၢင်းတႂ်ႈသုတ်းသုတ်းၶႃႈၼေႃႈ။ Get your Ninite ၼႆၶႃႈၼေႃႈ။ Get your Ninite ၼႆႉ ႁဝ်းၶႃႈတဵၵ်းပၼ်ၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ဢူဝ်ႇၶေႇ ႁဝ်းၶႃႈမႃးတဵၵ်းပၼ်တၢင်းတႂ်ႈၼႆႉၶႃႈၼႃႇ။ ႁဝ်းၶႃႈမႃးတဵၵ်းပၼ်တၢင်းတႂ်ႈၼႆႉၼႆႉ ဢူဝ်ႇၶေႇၶႃႈ။ ပႂ်ႉၵမ်းၼိုင်ႈၼႆႉ သင်ၸိူဝ်ႉဝႃႈ ႁဝ်းၶႃႈမီးၼႅတ်ႉဢၼ်ႁႅင်းၶႃႈၼေႃႈ ၸႂ်ႉဝၢႆႇၾၢႆႇဢၼ်ႁႅင်းၼႆၵေႃႈ မၼ်းၵေႃႈတေတၢဝ်းလူတ်ႇၵမ်းလဵဝ်ၵူၺ်းၶႃႈၼေႃႈ။ တေဢမ်ႇၸႂ်ႈၶၢဝ်းယၢမ်းႁိုင်သေလႆႈလူတ်ႇၶႃႈၼႃႇ။ ဢူဝ်ႇၶေႇၶႃႈ။ ဢူဝ်ႇၶေႇ သင်ၸိူဝ်ႉဝႃႈမၼ်းတဵမ်ၼႆၵေႃႈ မၼ်းၵေႃႈယဝ်ႉယဝ်ႉၶႃႈၼႃႇ။ သင်ၸိူဝ်ႉဝႃႈမၼ်းတဵမ်ၼႆၵေႃႈ မၼ်းယဝ်ႉယဝ်ႉၶႃႈၼေႃႈ။ ၼႆႉတေပဵၼ်သွပ်ႉဝႄး တီႈဢၼ်ၶႃႈလူတ်ႇမႃးမိူဝ်ႈၵႆႈၶႃႈၼႃႇ။ သွပ်ႉဝႄးတီႈဢၼ်ၶႃႈလူတ်ႇမႃးၼႆႉ ႁဝ်းၶႃႈတေလႆႈႁၼ်ၵၼ်ၶႃႈၼေႃႈ။ ဢၼ်ၼႆႉသမ်ႉၼႆႉ ပဵၼ်ဢၼ်လူတ်ႇမႃးၵမ်းလိုၼ်းၼႆႉၶႃႈၼႃႇ၊ ဢၼ်ၾရီးၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈဢၼ်ၼႆႉမၼ်းတဵမ်ၼႆၵေႃႈ ႁဝ်းၵေႃႈ ၶလူတ်ႉပၼ်ၼႆၵေႃႈ ဝီႇတီႇဢူဝ်ႇၵေႃႈ မၼ်းၵေႃႈသုတ်းၵႂႃႇယဝ်ႉၶႃႈၼေႃႈ။ တႃႇလွၵ်းလၢႆးတၢဝ်းလူတ်ႇသွပ်ႉဝႄးၼႂ်းၶွမ်းႁဝ်းၶႃႈၼေႃႈ။ ဢၼ်မၼ်းၵေႃႈ ထႅင်ႈတီႈၼိုင်ႈၵေႃႈ ႁဝ်းၶႃႈတႅမ်ႈဢဝ်ၵမ်းသိုဝ်ႈၵေႃႈလႆႈၶႃႈၼေႃႈ။ တႅမ်ႈဢဝ်ၵမ်းသိုဝ်ႈၼႆ မိူၼ်ၸိူင်ႉၼင်ႇ တၢဝ်းလူတ်ႇၼႆၶႃႈၼေႃႈ။ တၢဝ်းလူတ်ႇ ႁဝ်းဝႃႈ ၸုမ်းၼႆၶႃႈၼေႃႈ၊ ႁဝ်းဝႃႈပိူင်တႅၵ်ႈမၼ်းၶႃႈၼေႃႈ။ မၼ်းၵေႃႈလႆႈမီးႁႂ်ႈႁဝ်းလိူၵ်ႈၶႃႈၼေႃႈ။ ၸိူဝ်းၼႆႉၼႆ ၸုမ်း ဢိၼ်ႇသတေႃး ၼႆၶႃႈၼေႃႈ။ တၢဝ်းလူတ်ႇ ၸုမ်း မီးထိင်ႇ တၢဝ်းလူတ်ႇ ၼႆၶႃႈၼေႃႈ။ တဵၵ်းပၼ်ၵမ်းၼိုင်ႈၶႃႈၼေႃႈ။ လႄႈ မိူဝ်ႈႁဝ်းၶႃႈတၢဝ်းလူတ်ႇၼၼ်ႉၼႆႉ ႁဝ်းၶႃႈတေလႆႈတူၺ်းၶႃႈၼေႃႈ ဝႃႈဝႅပ်ႉသၢႆႉမၼ်းလုၵ်ႉတီႈလႂ်မႃး ပဵၼ်ၶွမ်ႇပၼီႇဢီႈသင်ၽွင်ႈၼႆ။ ယွၼ်ႉပိူဝ်ႈဝႃႈ ဝႅပ်ႉသၢႆႉၼႆႉ မၼ်းၵေႃႈမီးလၢႆမဵဝ်းၶႃႈၼေႃႈ။ ၵူဝ်ႁဝ်းၶႃႈၶႂ်ႈယၢမ်ႈယၢင်ႈမၼ်းၼႆၵေႃႈ ႁဝ်းၶႃႈတူၺ်းလီလီၶႃႈၼေႃႈ။ ဢူဝ်ႇၶေႇၼႆ ပေႃးၶႃႈတႅမ်ႈၸိုဝ်ႈမၼ်းမႃးၼႆၵေႃႈ ႁဝ်းၶႃႈတဵၵ်းပၼ်တီႈတၢဝ်းလူတ်ႇၼႆႉၵမ်းၼိုင်ႈၵေႃႈ မၼ်းၵေႃႈဢူဝ်ႇၶေႇယဝ်ႉၶႃႈၼႃႇ။ ၸုမ်း မီးထိင်ႇ တၢဝ်းလူတ်ႇၼႆၵေႃႈ ႁဝ်းၶႃႈတဵၵ်းပၼ်ၵမ်းၼိုင်ႈၶႃႈၼေႃႈ။ ပေႃးတီႈၼႆႈၼႆႉ မၼ်းတေဝႃႈတၢဝ်းလူတ်ႇၶႃႈၼေႃႈ။ ၼႅတ်ႉမၼ်းၵေႃႈ ထိူင်းဢိတ်းၼိုင်ႈၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ တၢဝ်းလူတ်ႇၼႆၵေႃႈ မၼ်းၵေႃႈ ဢူဝ်ႇၶေႇယဝ်ႉၶႃႈၼႃႈ။ ဢူဝ်ႇၶေႇၶႃႈ။ ၵေႃႈ တွၼ်ႈတႃႇတေတၢဝ်းလူတ်ႇၶႃႈၼေႃႈ၊ တွၼ်ႈတႃႇတေတၢဝ်းလူတ်ႇၼႆၵေႃႈ မၼ်းၵေႃႈတေမီး မွၵ်ႈၵႃႈၼႆႉၼိုင်ႈၶႃႈၼေႃႈ၊ မီးမွၵ်ႈၵႃႈၼႆႉၼိုင်ႈၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈႁူႉလွင်ႈသင်ၼႆၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ သင်ၸိူဝ်ႉဝႃႈ ၶလိပ်ႉဝီႇတီႇဢူဝ်ႇၼႆႉၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး တဵၵ်း သပ်ႉသၶရၢႆႉ ပၼ်ၶႃႈၼေႃႈ။ ၸင်ႇၵွႆႈထူပ်းၵၼ် ၼႂ်းဝီႇတီႇဢူဝ်ႇၼႃႈၶႃႈ။ မႂ်ႇသုင်တင်းသဵင်ႈၶႃႈ။